မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်း ၼိူဝ်ၶွင်ႇယူႇထုပ်ႉ ဢႃႇသၽႃႇ တင်းမူတ်းတင်းသဵင်ႈၶႃႈ။ မိူဝ်ႈၼႆႉတႄႉ ၶႃႈတေမႃးၶႆႈၼႄဝႃႈ ၵၢၼ်ဢၼ်ၶႃႈႁဵတ်းၼႆႉ ပဵၼ်ၵၢၼ်သင်ၼႆၶႃႈ။ ၵၢၼ်တီႈၶႃႈႁဵတ်းၼႆႉ ပဵၼ်တီႈလႂ်လႃႇ ပေႃးၼႆ ၵၢၼ်တီႈၶႃႈႁဵတ်းၼႆႉ မီးႁိမ်းပၢင်ႇလၢႆႇၶႃႈၼေႃႈ။ ႁိမ်းပၢင်ႇလၢႆႇ ႁိမ်းၽင်ႇပၢင်ႇလၢႆႇ ႁိမ်းၽင်ႇပၢင်ႇလၢႆႇ ၵေႃႈၸႂ်ႈၶႃႈ။ ၶႅၼ်းၵၼ်ၼိုင်ႈတၢင်းၵေႃႈ ယဝ်ႉပႆၵႂႃႇမူတ်းၶႃႈၼေႃႈ။ ၵၢၼ်ၶႃႈႁဵတ်းၼႆႉ မၼ်းပဵၼ်ၵၢၼ် သူႇပႃႇမႃႇၵႅတ်ႉၶႃႈၼေႃႈ။ သူႇပႃႇမႃႇၵႅတ်ႉၵေႃႈ ပေႃးပဵၼ်ၵႂၢမ်းတႆးၵေႃႈဝႃႈ ၵၢတ်ႇလူင်ၼႆၶႃႈၼေႃႈ။ ၵၢတ်ႇလူင် ၵၢတ်ႇလူင်ၼၼ်ႉၼႃႇ ၵၢတ်ႇဝဵင်းၼၼ်ႉၶႃႈၼႃႇ။ ၼႂ်းၵၢတ်ႇဢၼ်ၼႆႉ တေလႆႈၵူႈလွင်ႈၶႃႈၼေႃႈ။ တႄႇဝႃႈ ၶဝ်ႈၽၵ်း ၶဝ်ႈၽၵ်း တၢင်းၵိၼ်တၢင်းယမ်ႉၼႆႉၵေႃႈ သိုဝ်ႉၶဝ်ႈၽၵ်းဢၼ်မႂ်ႇမႂ်ႇ ဢၼ်ၼၼ်ႉၵေႃႈလႆႈ ၵေႃႈလႆႈၶႃႈၼေႃႈ။ ယဝ်ႉၵေႃႈ တေလႆႈမၢၵ်ႇ ၵူႈၸိူဝ်ႉၵူႈလွင်ႈ မၢၵ်ႇသၵတီး မၢၵ်ႇၵေႃႈဝႃႈ တႅင်တမ်ႇပူႇဝႃႈ ၸိူဝ်းၼၼ်ႉ လႆႈၵူႈမဵဝ်းၶႃႈၼေႃႈ။ ယဝ်ႉၵေႃႈ ၽၵ်း ယိူဝ်ႈၼၢင်းၶဵဝ် လႆႈၵူႈမဵဝ်းၶႃႈ။ လႄႈ ၽၵ်း ဢၼ်ဝႆႉၼႂ်းတူႈယဵၼ်ၶႃႈၼေႃႈ၊ ၽၵ်းဢၼ်မၼ်းသႂ်ႇၼႂ်းၼမ်ႉၵၢမ်ႇၼၼ်ႉၼႃႇ၊ လႄႈ ဢဝ်ၵၼ်မႃးၸေႈ ႁဝ်းၸင်ႇၵိၼ်လႆႈၼၼ်ႉ။ ယဝ်ႉၵေႃႈ ၼိူဝ်ႉမူ ၼိူဝ်ႉဝူဝ်း ပႃ ၵုင်ႈ ၽၵ်းပၢင်ႇလၢႆႇၶႃႈၼေႃႈ။ ယဝ်ႉၵေႃႈ တေလႆႈတၢင်းၵိၼ်ယွႆႈ တၢင်းၵိၼ်ယမ်ႉ ၶဝ်ႈမုၼ်းလုၵ်ႈဢွၼ်ႇ၊ ယဝ်ႉၵေႃႈ တေမီး ဢၼ်ဢမ်ႇၸႂ်ႈတၢင်းၵိၼ် ဢၼ်ဢမ်ႇၸႂ်ႈၶွင်တၢင်းၵိၼ်ၼေႃႈ၊ သပ်ႉပျႃႇ သပ်ႉပျႃႇ ယဝ်ႉ ၽွင်သၵ်ႉ သပ်ႉပျႃႇ ၽွင်သၵ်ႉ မၼ်းၼႃႇ ယဝ်ႉ ၵူႈလွင်ႈလွင်ႈၶႃႈၼေႃႈ၊ ဝၢၼ်ဝႃႈၸိူင်ႉၼႆ တေမီးၵူႈမဵဝ်းၶႃႈ။ ယဝ်ႉၵေႃႈ ၶႃႈဢမ်ႇလႆႈႁဵတ်းသင်လႃႇ ပေႃးၼႆၸိုင် မိူဝ်ႈတီႈၵႂႃႇမၼ်းတႄႉ လႆႈႁဵတ်း လႆႈၵႂႃႇၸုၵ်းသေ တီႈၼႃႈဢၼ်ပိူၼ်ႈ ဢၼ်ပိူၼ်ႈမႃးၸၢႆႇငိုၼ်းၼၼ်ႉၶႃႈ၊ ပိူၼ်ႈဝႃႈ ၶဝ်ႇတိူဝ်ႇ ပိူၼ်ႈဝႃႈ ၶျႅၵ်ႉဢဝ်ႉၶႃႈၼေႃႈ၊ ၶျႅၵ်ႉဢဝ်ႉၵေႃႈ တီႈဢၼ်ပိူၼ်ႈ ဢဝ်ၶူဝ်းၶွင်ဢၼ်ပိူၼ်ႈသိုဝ်ႉၼၼ်ႉ မႃးပၼ် မႃးၸၢႆႇၵႃႈၶႃႈၼေႃႈ။ ၶႃႈလႆႈၸုၵ်းၸိူင်ႉၼၼ်သေလႄႈ တေမီးထူင်ၸေႈဝႆႉၶႃႈၼေႃႈ၊ ထူင်ၸေႈၼၼ်ႉလႄႈ ပၼ်လႆႈ ၵေႃႈဢဝ်ၶူဝ်းၶွင်ဢၼ်ၶႅၵ်ႇၶဝ်မႃးသိုဝ်ႉၼၼ်ႉ သႂ်ႇၼႂ်းထူင်ၸေႈၵေႃႈ ၸွၵ်းသေ ၸွၵ်းသေ ၸိူင်ႉၼႆၵေႃႈ ယဝ်ႉၼေႃႈ။ ၵေႃႉလႂ်ၵေႃႉၼၼ်ႉ ယဝ်ႉၵႂႃႇ ၵေႃႉလႂ်ၵေႃႉၼၼ်ႉ။ မၢင်ၵေႃႉၵေႃႈ သိုဝ်ႉၼိုင်ႈလေႃႉၼိုင်ႈလမ်းၶႃႈၼေႃႈ၊ သႂ်ႇၵေႃႈတဵမ်ပိုၵ်းၶဝ်ဢႃႈ၊ ၸွၵ်းၵေႃႈဢမ်ႇၶႂ်ႈပေႉၶႃႈ မိူဝ်ႈတေၵႂႃႇၼႆႉ။ ယဝ်ႉၵေႃႈ လၢႆးၸွၵ်းၵေႃႈ မီးထႅင်ႈမိူၼ်ၵၼ်ၼေႃႈ။ တေလႆႈၸွၵ်း ဢၼ်ၼမ်ႉၵၢမ်ႇၵေႃႈ တေလႆႈၸွၵ်း လေႃႉၼမ်ႉၵၢမ်ႇဝႆႉ၊ ၶဝ်ႈမုၼ်းၵေႃႈ တေလႆႈၸွၵ်း ၶဝ်ႈမုၼ်းဝႆႉ။ ယဝ်ႉၵေႃႈ ၽၵ်းယိူဝ်ႈၼၢင်းၶဵဝ် တေလႆႈၸွၵ်း လေႃႉၽၵ်းယိူဝ်ႈၼၢင်းၶဵဝ်၊ ပႃၵေႃႈ တေလႆႈၸွၵ်း ပႆပႃဝႆႉၵၼ်ၼေႃႈ၊ ၸွၵ်းလေႃႉၵၼ်ၼႆၶႃႈ။ ပေႃးၸွၵ်းလေႃႉၵၼ်လႄႈ ၶႅၵ်ႇၶဝ်တေ မၼ်းၸင်ႇဝႃႈ ၶွမ်ႇပလဵၼ်ႇ ၶဝ်တေလၢတ်ႈၼေႃႈ၊ ၶဝ်တေ ၶႂ်ႈဝႃႈ ဝေႇလႃႇၼႆႉ ၶဝ်တေၶႂ်ႈၸႃႉၶႃႈၼေႃႈ။ ၵေႃႈ မိူဝ်ႈတီႈၵႂႃႇလႆႈၸွၵ်းပၼ်ၼၼ်ႉၼႃႇၶႃႈ။ ဢေႃႈ တေႃႈလဵဝ်ၵေႃႈ တိုၵ်ႉလႆႈၸွၵ်းသင်ၼႃႇ။ ၶၢဝ်းယၢမ်းၵၢင်ၼႂ် လႆႈႁဵတ်းသင်လႃႇ ပေႃးၼႆ ပေႃးၵႂႃႇၵၢင်ၼႂ် တဵမ်ၸဝ်ႉ လုၵ်ႉတီႈႁွင်ႈ 5 မူင်း၊ 5 မူင်းၼႆႉ လႆႈၵႂႃႇပႂ်ႉၵႃးတီႈၼႆႈၶႃႈ။ ပေႃးၶဝ်ႈတၢင်းၶီႇၵႃး လႆႈၶီႇ 1 မူင်းၶႃႈၼေႃႈ။ ပေႃးၶီႇၵႂႃႇ ပေႃးၽႅဝ်တီႈပုၼ်ႉၵေႃႈ 6 မူင်းၶဝ်ႈၵၢၼ်ၶႃႈၼေႃႈ။ ၽႅဝ်တီႈပုၼ်ႉၵေႃႈ တေမိူဝ်ႈမွၵ်ႈ 5 မူင်းပၢႆ 40 50 ၶႃႈၼႆၼေႃႈ။ လႆႈလိုဝ်ႈႁႄၵိၼ်ၼမ်ႉလႅင်ၼမ်ႉဝၢၼ် ၶၢဝ်းတၢင်း 10 မိၼိတ်ႉႁႄလႄႈ သုၵ်ႈၼႃႈ ၶဝ်ႈႁွင်ႈၼမ်ႉ ႁႄ ပေႃးထိုင် 6 မူင်း ဢဝ်လႆႈၶဝ်ႈၵၢၼ်ၶႃႈ။ ယဝ်ႉ 6 မူင်း လႆႈႁဵတ်းသင်လႃႇ ပေႃးၼႆ ၵၢင်ၼႂ် တေဢမ်ႇပႆႇမီးၶႅၵ်ႇ ၵွပ်ႈပိူဝ်ႈ လၢၼ်ႉသူႇပႃႇမႃႇၵႅတ်ႉ ၵၢတ်ႇလူင်ၼႆႉ ႁဝ်းတေပိုတ်ႇ ႁဝ်းပိုတ်ႇ 7 မူင်းၶႃႈၼေႃႈ၊ ႁဝ်းပိုတ်ႇ 7 မူင်းတဵမ်တဵမ်၊ 7 မူင်းၼႆႉ ပိုတ်ႇၽၵ်းတူၶႃႈ၊ ႁၢင်ႈႁႅၼ်းၵေႃႈ ယဝ်ႉမူတ်းဢႃႈ။ ၵၢၼ်ၶႃႈႁဵတ်းၼႆႉ ၸိုဝ်ႈၶဝ် ပိူၼ်ႈႁွင်ႉဝႃႈ ၽေႃႇတႃႇ ၼႆၶႃႈၼေႃႈ၊ ၽေႃႇတႃႇ ၽေႃႇတႃႇ ပေႃးၽၢႆႇဢင်းၵိတ်ႉ ပီႈၵေႃႈ ပေႃးထႅင်ႈမဵဝ်း ၸင်ႇဝႃႈ ၽႅၵ်ႉၵႃႇ ၼႆၶႃႈၼေႃႈ၊ PACKER ၽႅၵ်ႉၵႃႇၼႃႇ၊ ၽႅၵ်ႉၵႃႇၵေႃႈ ပိူၼ်ႈၸွၵ်းထူင်ၸေႈပၼ်ၼႃႇ။ ၵူၺ်းၵႃႈဝႃႈ ဢမ်ႇလႆႈၸွၵ်းထူင်ၸေႈလၢႆလၢႆၶႃႈၼေႃႈ၊ မီးၵၢၼ်ၼင်ႇမဵဝ်းထႅင်ႈ။ ၵၢၼ်လၢႆးၼႆႉ တေလႆႈ လၢႆးၼမ်ႉမွၵ်ႇၶႃႈၼေႃႈ။ ႁဝ်းၶၢႆပႃးမွၵ်ႇၶႃႈ လိုမ်းလၢတ်ႈမႃးၵႆႈ ၶၢႆပႃးမွၵ်ႇၶႃႈၼေႃႈ။ မွၵ်ႇၼႆႉ ဢၼ်မွၵ်ႇ မွၵ်ႇဢၼ်ၸေႈ မွၵ်ႇဢၼ်ၸေႈၼမ်ႉဝႆႉ ယဝ်ႉၵေႃႈ မွၵ်ႇၶမ်းၵေႃႈ ၶၢႆပႃးၶႃႈၼေႃႈ။ မွၵ်ႇၶမ်းၼႆႉ ဢမ်ႇၸႂ်ႈၼမ်ႉဝႆႉ မၼ်းပဵၼ် ဢဝ်သႂ်ႇဝႆႉၼႂ်းၵွၵ်း ၽုၵ်ႇဝႆႉၼႂ်းဢွမ်ႇဢွၼ်ႇၼၼ်ႉၼႃႇ သႂ်ႇလိၼ်ဢွၼ်ႇၼၼ်ႉၶႃႈၼေႃႈ။ ၸိူင်ႉၼၼ်ၼႆႉ တေမီးသွင်မဵဝ်းၶႃႈ။ ၵေႃႈ ၵၢင်ၼႂ်ၵေႃႈ လႆႈလၢႆးၼမ်ႉမွၵ်ႇ ၸိူင်ႉၼၼ်ၼေႃႈ တေလႆႈလၢႆးၵူႈဝၼ်းၶႃႈ။ Every day ၶႃႈၼေႃႈ လၢႆလၢႆဝၼ်း။ ယဝ်ႉၵေႃႈ plant plant တူၼ်ႈယိူဝ်ႈ တူၼ်ႈယိူဝ်ႈၸႃႉ တူၼ်ႈမွၵ်ႇ ဢၼ်ၽုၵ်ႇဝႆႉၼႂ်းဢွင်ႇၼၼ်ႉ တေလႆႈသႂ်ႇၼမ်ႉပၼ် ၼိုင်ႈပၢတ်ႈၼိုင်ႈပွၵ်ႈၶႃႈၼေႃႈ၊ ၼိုင်ႈပၢတ်ႈသွင်ပွၵ်ႈၼႆၶႃႈ။ တီႈလၢၼ်ႉၶႃႈၼႆႉ ၼိုင်ႈပၢတ်ႈသွင်ပွၵ်ႈ။ ၵူၺ်းၵႃႈဝႃႈ မိူၼ်တင်းၼႆႉ မၼ်းသႅင်ႇၵၼ်တီႈ မႅၼ်ႇၼေႇၸႃႇ ႁူဝ်ၼႃႈၼႆႉၼေႃႈ၊ ႁူဝ်ၼႃႈၼႂ်းႁူင်းသတူဝ်းၼၼ်ႉ ၼႂ်းလၢၼ်ႉၼၼ်ႉ မိူၼ်တင်းၼႆႉ ၼိုင်ႈပွၵ်ႈ ၼိုင်ႈပွၵ်ႈၼႆႉၵွၼ်ႇ။ ၵူၺ်းၵႃႈဝႃႈ တေႃႈလဵဝ်ၼႆႉ မႆႈႁႅင်းၼႃႇၶႃႈ၊ မႆႈႁႅင်းၼႃႇ။ ဢၼ်လႆႈပၼ်တီႈၼႆႈၵေႃႈ လႆႈပၼ် ၼိုင်ႈၵေႃႈ ၼိုင်ႈပၢတ်ႈသွင်ပွၵ်ႈၶႃႈ။ ၼမ်ႉဢၼ်ႁဝ်းလၢႆႈၼၼ်ႉၵေႃႈ တေလႆႈသႂ်ႇၼမ်ႉၶႅင်မႃးၶႃႈၼေႃႈ။ ၵွပ်ႈဝႃႈ ၼမ်ႉမၼ်း ပေႃးဢမ်ႇသႂ်ႇပႃးၼမ်ႉၶႅင်ၼႆ မၼ်းမႆႈႁႅင်းၼႃႇ။ ၸွင်ႇၼင်ႇၼမ်ႉမၼ်းၶႃႈ ႁဝ်းဢၢပ်ႇၼႆႉ တင်းမႆႈၶႃႈ ၵၢင်ၶမ်ႈၼႃႇ၊ ၵၢင်ၶမ်ႈၵၢင်ၼႂ်မႆႈၼႆၶႃႈ။ ပေႃးဝႃႈၵၢင်ၼႂ်တႄႉ ၶႅၼ်းဢိတ်းၶႃႈၼေႃႈ၊ ၵၢင်ၶမ်ႈၼႆႉ မႆႈၼႃႇ။ လႆႈသႂ်ႇပႃးၼမ်ႉၵၢမ်ႇ ၼမ်ႉၶႅင်မၼ်းၶႃႈၼေႃႈ။ ယဝ်ႉၵေႃႈလႆႈ ပေႃးၵၢင်ၶမ်ႈမႃး ပေႃးၶဝ်ႈၵၢၼ်ၵၢင်ၶမ်ႈ လႆႈႁႅင်းလႆႈၶႃႈၼႆ လႆႈႁႅင်းၶႃႈလႃႇ ပေႃးၼႆၸိုင် ၵၢင်ၶမ်ႈသမ်ႉ တေလႆႈပိတ်းမွၵ်ႇၶႃႈၼေႃႈ၊ ပိတ်းမွၵ်ႇၼႆႉၵေႃႈ တေလႆႈ မွၵ်ႇဢၼ်ႁဵဝ်ႇႁဵဝ်ႇႁႅင်ႈႁႅင်ႈ ဢၼ်ႁႅင်ႈၵႂႃႇ ၼိုင်ႈဢိတ်း ၼိုင်ႈဢွတ်း ၼိုင်ႈလူင် သွင်လူင် ဝႃႈၸိူင်ႉၼႆ ဢၼ်ႁဵဝ်ႇ ဢၼ်ပေႃးလီၼၼ်ႉၶႃႈၼေႃႈ။ ႁဝ်းတေလႆႈလိူၵ်ႈဢဝ်ၸိူင်ႉၼၼ်သေလႄႈ လိူၵ်ႈဢဝ်ၸိူင်ႉၼၼ်သေလႄႈ ၵႂႃႇပႅတ်ႈၶႃႈၼေႃႈ။ ၵႂႃႇပႅတ်ႈၵေႃႈ တေဢမ်ႇလႆႈပႅတ်ႈလၢႆလၢႆ၊ တေလႆႈတႅမ်ႈသႂ်ႇၼႂ်း ဢႅင်ႇၵေႃႈ ၼႂ်းၶွမ်းၶႃႈၼေႃႈ။ တေတႅမ်ႈသႂ်ႇၼႂ်းၶွမ်း တေမီးၸၢၵ်ႈၵႂႃႇဢိတ်းဢိတ်း၊ ႁဝ်းတေလႆႈၼဵၵ်းၶဝ်ႈၼႂ်းၼၼ်ႉ။ ယဝ်ႉၵေႃႈ ၵူၵ်ႉမၼ်း မၢႆမၼ်းၵေႃႈ မၼ်းမီးဝႆႉပႃးမူတ်းဢႃႈ၊ မွၵ်ႇဢၼ်ၼႆႉ မွၵ်ႇၸိုဝ်ႈဢၼ်ၼႆႉ ၼႆႉၼႆၵေႃႈ မီးဝႆႉမူတ်းၶႃႈ။ တေလႆႈတႅမ်ႈၸိူင်ႉၼၼ်သေလႄႈ ၶဝ်ဝႃႈ ၶလဵမ်း ၼႆၶႃႈၼေႃႈ၊ ၶလဵမ်း။ ႁဝ်းတေလႆႈတႅမ်ႈသေလႄႈ ဢဝ်ပႅတ်ႈ ဢဝ်ပႅတ်ႈၼႂ်း ဝေတ်ႉသတဵတ်ႉ၊ ဝေတ်ႉသတဵတ်ႉၵေႃႈ တီႈၼႂ်းယူႇယၵ်ႉၼၼ်ႉၼေႃႈ၊ ဢဝ် ၶႂ်ႈဝႃႈ ဢၼ်ႁဝ်း ၶႂ်ႈဝႃႈ ဢၼ်ႁဝ်းဢဝ်ပႅတ်ႈၼၼ်ႉၼေႃႈ၊ ဢၼ်သုမ်းလၢႆၼၼ်ႉၼေႃႈ၊ ဢၼ်သုမ်းလၢႆ ဢၼ်လႆႈၶၢႆၼၼ်ႉၶႃႈၼေႃႈ။ မိူၼ်တင်းလႆႈႁဵတ်းၸိူင်ႉၼၼ် ဢဝ်ပႅတ်ႈၸိူင်ႉၼၼ်လူၺ်ႈၶႃႈ၊ ဢဝ်ပႅတ်ႈတူၺ်းဢၼ်လီ ဢဝ်ပႅတ်ႈတေႃႈလဵဝ်တႄႉ တေႃႈလဵဝ်တႄႉ ပိူၼ်ႈၸႂ်ႉဢဝ်ပႅတ်ႈ မိူၼ်ၸိူင်ႉၼင်ႇဝႃႈ တေမီးမၢႆမၼ်းၶႃႈ A B C D E F ၶႃႈၼေႃႈ။ A ၵေႃႈ လိူၼ် 1 ၼႆႉ ပေႃး G ၵေႃႈ လိူၼ် 7 ၶႃႈၼေႃႈ။ ပေႃး G မၼ်းၼႆႉ 14 မၼ်းၼႆႉ 16 ၶႃႈၼေႃႈ။ ပေႃး G 16 မၼ်းၼႆႉၼႆၵေႃႈ တမ်းၶမ်ႈမၼ်းၼႆႉ ၶႃႈၸဝ်ႈပႅတ်ႈမႃးယဝ်ႉ ၼမ်ၶႃႈၼေႃႈ။ မွၵ်ႇၼႆႉ တိုၵ်ႉႁၢင်ႈလီႁၢင်ႈငၢမ်းၵေႃႈ ၵေႃႈလႆႈဢဝ်ပႅတ်ႈဢိတ်းၶႃႈ။ ယဝ်ႉၵေႃႈ ဢၼ်ဢဝ်ပႅတ်ႈၸိူဝ်းၼၼ်ႉ ယႃႇဝႃႈတေဢဝ်လႆႈၼႆ ဢဝ် ပိူၼ်ႈပၼ်ၶႂၢင်ႉဢဝ်ၶႃႈၼေႃႈ၊ ပေႃးဢဝ်ၵေႃႈဢဝ်လႆႈ။ ယဝ်ႉတေပႅတ်ႈၼႆႉၵေႃႈ ယႂ်ႇ မီးၽႂ်ဢဝ်လႆႈၶႃႈၼေႃႈ။ မွၵ်ႇဢၼ်ႁဝ်းတေဢဝ်ပႅတ်ႈၼၼ်ႉၵေႃႈ လႆႈၽတ်းပႅတ်ႈလႅဝ်လႅဝ် ၵူဝ်ပိူၼ်ႈမႃးဢဝ်။ ၶၢဝ်းယၢမ်းႁိုင်ယၢမ်းၼႃႇ မီး 8 မဵတ်ႉယဝ်ႉၶႃႈ။ ၵူဝ်ပီႈၼွင်ႉႁဝ်းၶၢၼ်ႉထွင်ႇ တၢင်ႇပွၵ်ႈမႃး ၵႆႉသိုပ်ႇၵႂႃႇထႅင်ႈ။